ၶဝ် မႃးလႄႇၸွမ်းႁဝ်းၶႃႈ။ မိူဝ်ႈၼႆႉႁဝ်းၶႃႈ မႃးၼႂ်းဝၢင်းၶွင် ၵၼ် ႁဝ်းၶႃႈ ၶႅပ်းႁၢင်ႈၼႆၶႃႈ။ မႃးၸွမ်းၶႃႈႁဝ်း ၼႂ်းဝၢင်းႁေႃၶမ်းၼႆၶႃႈဢေႃႈ။ ႁၢင်ႈလီၼႃႇဝႃႈ။ တႆးဢေႃႈ ပဵၼ်တႆးၶႃႈဢေႃႈ ႁၢင်ႈလီၼႆႉၵေႃႈ ပဵၼ်ဝၢင်းၶဝ်။ တၢင်းလင်ၼႆႉ ပဵၼ်ဝၢင်းႁေႃၶမ်းၼႆၶႃႈဢေႃႈ။ သူင်ႇႁၢင်ႈလီၶႃႈ။ ဢၼ်ၸိူဝ်းယၢမ်ႈၽႅဝ်ၵေႃႈ ယၢမ်ႈၽႅဝ်ယဝ်ႉၶႃႈၼေႃႈ ႁႂ်ႈၶိုၼ်း ၶုၵ်းၸႂ်လႆႈၶိုၼ်းၼႆၶႃႈဢေႃႈ။ ၸိူဝ်းပႆႇယၢမ်ႈၽႅဝ်ၼႆၵေႃႈ မႃးၸွမ်းၼႂ်းၵွင်ႈၼႆႉၼႆၶႃႈဢေႃႈ။ ဢေႃႈ ဢၼ်တၢင်းလင်ၶႃႈၼႆႉ ၼႆႉႁၢင်ႈလီၼႆႉၶႃႈ တူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉၼႆၶႃႈ။ ဢေႃႈ ၼႆႉပဵၼ်ၼႂ်းဝၢင်းႁေႃၶမ်းၶႃႈ။ ဢွၼ်ၵၼ်မႃးထၢႆႇႁၢင်ႈၼႆၶႃႈဝႃႈၼႆ။ ၼႆႉၸိူဝ်းဢၼ်မႃးၸွမ်းၼႆၶႃႈဢေႃႈ။ ဢွၼ်ၵၼ်မႃးထၢႆႇၶႅပ်းႁၢင်ႈ မႃးထၢႆႇၶႅပ်းႁၢင်ႈၼႆၶႃႈဢေႃႈ။ မႃးလႄႇၸွမ်းၼႆၶႃႈဝႃႈ။ ၸိူဝ်းၼႆႉႁဝ်းၵေႃႈ ဢွၼ်ၵၼ်ဝႃႈ ၵူၼ်းတႆးမွၵ်ႇၵွၼ်ႇႁေ။ ပၼ်ၵူႈတီႈၵူႈတၢင်း ဢွၼ်ၵၼ်မႃးလႄႇၼႃႇ ၼႃႇမွၵ်ႈၶႃႈ။ တူၼ်ႈမႆႉပိူၼ်ႈၵေႃႈ ႁဵတ်းဝႆႉႁၢင်ႈလီၼၼ်ႉၶႃႈ။ ၼႆႉ ဢႅမ်ႇဝေးၶႃႈ ပေႃးၵႂႃႇၽႅဝ်တၢင်းပုၼ်ႉၼႃႇ ၵႂႃႇပေႃးတၢင်းပုၼ်ႉၽွင်ႈ။ ဢေႃႈၶႃႈ ၶူဝ်းတႆးသီမွၵ်ႇၵွၼ်ႇၼႆၶႃႈၼႃႇၼေႃႈ။ ပိူၼ်ႈဝႃႈ ဢၢႆပိူၼ်ႈႁႃႉ ဝႃႈမီးၶူဝ်းတႆးမႆႈၼႆ ဝႃႈမႆႈၵေႃႈယဝ်ႉၼႆၶႃႈ။ ပေႃးဝႃႈၵႂႃႇတီႈလမ်ႇလွင်ႈမၼ်းၼႆၵေႃႈ ပိူၼ်ႈၵေႃႈတင်းဝၢင်းႁဝ်းႁၢင်ႈလီၼႆၶႃႈၼႆႉ။ မႃးလႄႇၸွမ်း ၼႂ်းဝၢင်းႁေႃၶႃႈ ၼႂ်းဝၢင်းႁေႃၶမ်းလူင် တီႈမိူင်းၸိုင်ႈထႆးၼႆႉၶႃႈ။ မိူင်းဢၼ်တိုၵ်ႉမီးႁၢင်ႈမီးႁေႃၼႆႉ မီးတီႈလႂ်ၵေႃႈယဝ်ႉ ပိူၼ်ႈမူႇပိူၼ်ႈၸုမ်း ႁႂ်ႈဢွၼ်ၵၼ်မႃးၶႃႈ။ ဢၼ်ၼႆႉၼႃႇၶႃႈၼေႃႈ။ ၶႃႈၵေႃႈတူၺ်းပၼ်ႁေ တၢင်းလင်ႁၢင်ႈလီတၢၼ်ႇႁေၵေႃႈ တူၺ်းပၼ်ဢိတ်းၼိုင်ႈၶႃႈ။ တၢင်းလင်ၼၼ်ႉၶႃႈ ႁၢင်ႈလီၼၼ်ႉၶႃႈ။ မိူင်းထႆး မိူင်းထႆး ႁေႃၶမ်းထႆး ၼႆၶႃႈ။ မီးၽႂ်လၢႆလၢႆ။ 快点，快点，快点！别个都找你走过来嘛。你要再来。过来，你看这边等等你的了。快点，快点。 好专业。 ၵူၼ်းပီးတႄႉ ၶႂ်ႈၼၢဝ်ဢိတ်းၼိုင်ႈၼေႃႈ။ ဢေႃႈ ပႆမႃးၼႆႉ ၵူၼ်းပီးၵေႃႈ ၶႂ်ႈၼၢဝ်။ တၢင်းပုၼ်ႉၼႆႉ တမ်းလူဝ်ႇၶဝ်ပိူၼ်ႈမႃးယဝ်ႉ ပေႃႈၼႆႉၼႃႇ တမ်းလူဝ်ႇၶဝ်ပိူၼ်ႈမႃး။ တိၼ်ၶဝ်မႃးၵၢပ်ႈ ၵၢပ်ႈၼေႃႈ။ ၸႅတ်ႈ ၸွင်ႇႁႃၼႂ်းပိူၼ်ႈပႆ။ ဢိူဝ်ႈ မႃးလႄႈ။ ဢဝ်ဝႆႉ။